မႂ်ႇသုင် ပီႈၼွင်ႉၽူႈပၼ်ႁႅင်းတႆး လွႆလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ မေႃယႃၸပၢၼ်ႇ တုၵ်းယွၼ်းႁႂ်ႈၵိုတ်းယိုတ်းပႅတ်ႈ ပၢင်လဵၼ်ႈႁႅင်း ဢူဝ်ႇလႅမ်ႇပိၵ်ႉၵဵမ်း။ မိူဝ်ႈဝၼ်းထီႉ 18 လိူၼ်မေႇ ပီ 2021 ၼႆႉ ၸုမ်းမေႃယႃမိူင်းၸပၢၼ်ႇ ပိုၼ်ၽၢဝ်ႇၼိူဝ်ဝႅပ်ႉသၢႆႉဝႃႈ လႆႈတႅမ်ႈလိၵ်ႈသူင်ႇထိုင် ၸွမ်ၽွင်းလူင်မိူင်းၸပၢၼ်ႇ ယူဝ်ႇသျိႁီႇတႃႇ သုၵႃႇသေ တုၵ်းယွၼ်းႁႂ်ႈၵိုတ်းယိုတ်းပႅတ်ႈ ပၢင်လဵၼ်ႈႁႅင်း ဢူဝ်ႇလႅမ်ႇပိၵ်ႉၵဵမ်းၼႆႉယူႇ ဝႃႈၼႆ။ ၸုမ်းမေႃယႃမိူင်းၸပၢၼ်ႇလၢတ်ႈဝႃႈ ယွၼ်ႉၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၽႄႈလၢမ်းၶိုၼ်ႈၼႂ်းမိူင်းၸပၢၼ်ႇ ၶၢဝ်းတၢင်း 3 လိူၼ်ယဝ်ႉသေ ႁူင်းယႃၵေႃႈတဵမ်မူတ်း ႁႅင်းၵူၼ်းလႄႈ ႁႅင်းၶိူင်ႈၵမ်ႉၵႅမ်ၵေႃႈ တေဢမ်ႇၵုမ်ႇထူၼ်ႈလႆႈယဝ်ႉလႄႈ ၸင်ႇလႆႈတုၵ်းယွၼ်းႁႂ်ႈၵိုတ်းယိုတ်းပႅတ်ႈ ပၢင်လဵၼ်ႈႁႅင်း တူဝ်ႇၵဵဝ်ႇ ဢူဝ်ႇလႅမ်ႇပိၵ်ႉၼႆႉယူႇ ဝႃႈၼႆ။ ၸုမ်းမေႃယႃလူင် ၼႂ်းဝဵင်းလူင်တူဝ်ႇၵဵဝ်ႇ မွၵ်ႈ 6000 ပၢႆ လၢတ်ႈဝႃႈ ႁူင်းယႃဢၼ်မီးၼႂ်းဢွင်ႈတီႈ ဢၼ်တေၸတ်းႁဵတ်းပၢင်လဵၼ်ႈႁႅင်းၼၼ်ႉ လူၼ်ႉတဵမ်လႄႈ ဢမ်ႇမီးပိုၼ်ႉတီႈယဝ်ႉသေ ၵူၼ်းပဵၼ် ၸၢင်ႈတေတိူဝ်းၼမ်မႃးထႅင်ႈယူႇ ဝႃႈၼႆ။ ယွၼ်ႉၼၼ် တုၵ်းယွၼ်းထိုင် ၶွမ်ႇမတီႇၽၢႆႇလဵၼ်ႈႁႅင်း ဢူဝ်ႇလႅမ်ႇပိၵ်ႉဝႃႈ တႃႇၸတ်းႁဵတ်းပၢင်လဵၼ်ႈႁႅင်းၼၼ်ႉ မၼ်းတိုၼ်းယၢပ်ႇၽိုတ်ႇလႄႈ ႁႂ်ႈလႆႈတႅပ်းတတ်းပၼ် တႃႇၵိုတ်းယင်ႉ လွင်ႈတေၸတ်းႁဵတ်းပၢင်လဵၼ်ႈႁႅင်းၼႆႉယူႇ ဝႃႈၼႆ။ ယွၼ်ႉတၢင်းပဵၼ် ၶူဝ်ႇဝိတ်ႉ 19 တိူဝ်းၶိုၼ်ႈႁႅင်းဝႆႉလႄႈ ၽူႈမီးပုၼ်ႈၽွၼ်းၽၢႆႇပၢႆးယူႇလီ တင်း ၵူႈၼွၼ်းၵူၼ်းပဵၼ် တီႈႁူင်းယႃၸိူဝ်းၼႆႉၵေႃႈ ဢမ်ႇၵုမ်ႇထူၼ်ႈလႆႈယဝ်ႉသေ ႁဵတ်းႁႂ်ႈလူင်ပွင်ၸိုင်ႈမိူင်းၸပၢၼ်ႇ ပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉ ႁၢမ်ႈၵူၼ်းမိူင်းဢွၵ်ႇၼွၵ်ႈႁိူၼ်းယေး တေႃႇထိုင်လိူၼ်ထူၼ်ႈ 5 သဵင်ႈ ဝၼ်းထီႉ 31 လိူၼ်မေႇ ပီ 2021 ၼႆႉ ဝႃႈၼႆ။ ၼႂ်းၽိုၼ်လိၵ်ႈဢၼ်တႅမ်ႈၸူး ၸွမ်ၽွင်းလူင်မိူင်းၸပၢၼ်ႇၼၼ်ႉၵေႃႈ ၸုမ်းမေႃယႃလႆႈလၢတ်ႈဝႃႈ တႃႇၶဵင်ႇတႃႉတၢင်းပဵၼ် ၶူဝ်ႇဝိတ်ႉ 19 ငဝ်းလၢႆးယၢမ်းလဵဝ်ၼႆႉ ၽၢႆႇပၢႆးယူႇလီလႄႈ ၶိူင်ႈၵမ်ႉၵႅမ် ဢမ်ႇၵုမ်ႇထူၼ်ႈယဝ်ႉ ဝႃႈၼႆ။ ၽူႈလူင်ႉလႅၼ်ႇၽၢႆႇပၢႆးယူႇလီလႄႈ ၸုမ်းၽၢႆႇပၢႆးယူႇလီတၢင်ႇၸုမ်းၵေႃႈ ဢွၼ်ၵၼ်ထတ်းသၢင်လၢတ်ႈဝႃႈ မႆႈၸႂ်ၸွမ်းလွင်ႈတေၸတ်းႁဵတ်းပၢင်လဵၼ်ႈႁႅင်း ဢူဝ်ႇလႅမ်ႇပိၵ်ႉၵဵမ်းၼႆႉယူႇ ယွၼ်ႉတေၸၢင်ႈမီးၵူၼ်းတိတ်းၸပ်းၸိူဝ်ႉမႅင်း တိူဝ်းၼမ်မႃးထႅင်ႈယူႇ ဝႃႈၼႆ။ မိူင်းၸပၢၼ်ႇၼႆႉ ပႅၵ်ႉသမ်ႉဝႃႈ ပဵၼ်မိူင်းဢၼ်ၵုမ်းထိင်းလႆႈ လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 မိူင်းၼိုင်ႈယူႇၼႆသေတႃႉ ၼႂ်းတွၼ်ႈၵၢၼ်သမ်ႉယႃႇယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼၼ်ႉ ယင်းတိုၵ်ႉတူၵ်းလိုၼ်းပိူၼ်ႈဝႆႉလႄႈ လူင်ပွင်ၸိုင်ႈ လႆႈထုၵ်ႇၵူၼ်းမိူင်းပွင်ႉၶၢင်းလၢတ်ႈထိုင်ၼမ်ဝႆႉယူႇ ဝႃႈၼႆ။ ၸွမ်းၼင်ႇၶေႃႈမုၼ်းသိုဝ်ႇၶၢဝ်ႇရၢႆႇတိူဝ်ႇ လႆႈၵဵပ်းဝႆႉၼၼ်ႉ ႁူဝ်ၼပ်ႉၵူၼ်းမိူင်းၸပၢၼ်ႇ 126 လၢၼ်ႉၼႆႉ ဢၼ်လႆႈသမ်ႉယႃႇယႃႁႄႉၵင်ႈယဝ်ႉ တိုၵ်ႉမီးႁူဝ်ပၢၵ်ႇ 3.5% ၵူၺ်း ဝႃႈၼႆ။ ယွၼ်ႉတၢင်းပဵၼ်ၵႃႇလလူင် ၶူဝ်ႇဝိတ်ႉ 19 သေ ပၢင်လဵၼ်ႈႁႅင်း ဢူဝ်ႇလႅမ်ႇပိၵ်ႉၵဵမ်းၼႆႉ လႆႈၵိုတ်းလိုဝ်ႈမႃးယဝ်ႉပီၼိုင်ႈသေ ၼႂ်းပီၼႆႉၵေႃႈ ၵူၼ်းမိူင်းၸပၢၼ်ႇ တႃႇမွၵ်ႈႁူဝ်ပၢၵ်ႇ 80% ၼႆႉ ဢမ်ႇၶႂ်ႈႁႂ်ႈၸတ်းႁဵတ်းမိူၼ်ၵၼ်သေတႃႉၵေႃႈ ၸွမ်ၽွင်းလူင်မိူင်းၸပၢၼ်ႇတႄႉၵေႃႈ လၢတ်ႈဝႃႈ တေၸၢင်ႈၸတ်းႁဵတ်းလႆႈလွတ်ႈၽေးလီယူႇ ဝႃႈၼႆ။ မိူဝ်ႈၽွင်းပိုၼ်ၽၢဝ်ႇဝႆႉငဝ်းလၢႆးၶိုၵ်ႉၶၵ်ႉ ႁၢမ်ႈၵူၼ်းမိူင်းဢွၵ်ႇၼွၵ်ႈႁိူၼ်းယေးၼႆႉၵေႃႈ လၢၼ်ႉတၢင်းၵိၼ် လၢၼ်ႉၶဝ်ႈၽၵ်း လၢၼ်ႉႁွင်ႉၵႂၢမ်း ၵႃႇရႃႇဢူဝ်ႇၵေႇ ဢွင်ႈတီႈဢၼ်ၶၢႆလဝ်ႈလႄႈ ႁဵတ်းႁႂ်ႈၵူၼ်းယူႇၸမ်ၵၼ်ၸိူဝ်းၼၼ်ႉ လႆႈသင်ႇပိၵ်ႉဢိုတ်းဝႆႉတင်းသဵင်ႈယူႇ ဝႃႈၼႆ။ လၢႆဝၼ်းပူၼ်ႉမႃးၼႆႉ ၵူၼ်းပဵၼ်မႂ်ႇဢၼ်တိူဝ်းၶိုၼ်ႈ မီးယူႇလၢႆႁဵင်သေ ၼႂ်းၶၢဝ်းတၢင်း 24 ၸူဝ်ႈမူင်းၼႆႉၵေႃႈ ၵူၼ်းပဵၼ်မႂ်ႇမီးယူႇ 5263 ၵေႃႉ။ ႁူမ်ႈၵူၼ်းပဵၼ်တင်းမူတ်း ၼႂ်းမိူင်းၸပၢၼ်ႇမီး 683,175 ၵေႃႉ။ ၵူၼ်းပဵၼ်ဢၼ်လူႉသဵင်ႈတၢႆမီး 11,508 ၵေႃႉသေ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းသေ လႆႈလူင်းႁူင်းယႃသမ်ႉမီး 595,177 ၵေႃႉ ဝႃႈၼႆ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်းတႆးလွႆလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။